မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ ၶႃႈတေဢဝ်ၽၢႆႉမိူင်းၵိုင် မႃးပၼ်ပေႃႈမႄႈပီႈၼွင်ႉၶဝ်တူၺ်း။ ၽၢႆႉမိူင်းၵိုင်ၼႆႉ မီးသွင်ၵေႃႉ လႆႈဝႃႈ ၶဝ်ၶိုၼ်းမႃးလႄႇလုင်းသြႃႇ ၶဝ်ၶိုၼ်းမႃးလၢတ်ႈလႄႇလုင်းသြႃႇ ၶဝ်ၵေႃႈႁပ်ႉၶူးယဝ်ႉၼႃႇ ႁပ်ႉၶူးဢႃႉ မီးၽိူၼ်ၶူးဢႃႉ။ ၶဝ်လႆႈမႃးသိုဝ်ႉၽၢႆႉမိူင်းၵိုင်ႁေ ၵေႃႈပႃးၸပ်းတူဝ်ႁေၵႂႃႇ ၵႂႃႇႁဵတ်းသလႃႇ ၵႂႃႇတီႈမိူဝ်းတီႈ။ ၶဝ်သွင်ၵေႃႉၼႆႉ ပဵၼ်ၵူၼ်းမီးသိၼ်မီးထမ်းၼႃႇ ပဵၼ်ၵူၼ်းမီးသိၼ်မီးထမ်း။ ၶဝ်ၵႂႃႇ ၶဝ်သိုဝ်ႉၵႂႃႇလႆႈ ပႆႇထိုင်ပီၶႃႈ ပႆႇထိုင်ပီၼႃႇ။ မိူဝ်ႈလဵဝ်ၼႆႉ ၶဝ်လႆႈသိုဝ်ႉၶမ်းၼႆႉ 4 ဝၢတ်ႇယဝ်ႉၼႃႇၶႃႈ လႆႈသိုဝ်ႉၶမ်း 4 ဝၢတ်ႇယဝ်ႉ။ ၶဝ်ႁဵတ်းလႃႇ ၶဝ်လႆႈသိုဝ်ႉၶမ်း 4 ဝၢတ်ႇ ၶဝ်ပႃးဢဝ် ၽၢႆႉႁဝ်းၶႃႈၼႆႉ သႂ်ႇထူင်ၵႂႃႇ ၵႃႈလႂ်ၵူၼ်းၵိုၼ်း ၵႂႃႇၵႃႈၼၼ်ႉ ၵႃႈလႂ်ၵူၼ်းၵိုၼ်း ၵႂႃႇတီႈၼၼ်ႈၶႃႈ ၵႂႃႇလႆႈၵူႈတီႈ ပေႃးဝႃႈမၼ်းၽိတ်းသင် ၵႂႃႇႁဵတ်းၵၢၼ်လႆႈၵူႈတီႈ။ ပေႃးၵႂႃႇတူၺ်းယဝ်ႉၼႆ ပေႃးပိူၼ်ႈဝႃႈၸူဝ်ႈဢမ်ႇလီ ၶဝ်သမ်ႉတႆႈတဵၼ်းၸူဝ်ႈပၼ်ပိူၼ်ႈ တႆႈတဵၼ်းၸူဝ်ႈပၼ်ပိူၼ်ႈ ၼိုင်ႈတူၼ်ၼႆႉ 600 ၼႃႇ ၼိုင်ႈတူၼ်ၼႆႉ 800 မူတ်းတူၼ်ယႂ်ႇၵေႃႈ 800 တူၼ်လဵၵ်ႉၵေႃႈ 600 ႁႂ်ႈၼႆတႆႈပၼ်တဵၼ်းပိူၼ်ႈ သမ်ႉပေႃးလႆႈသိုဝ်ႉၶမ်း 4 ဝၢတ်ႇၼေႃႈ။ ၽၢႆႉမိူင်းၵိုင် ၼႂ်းၵႂၢမ်းသွၼ် ဢၼ်ပိူၼ်ႈသွၼ်ဝႆႉမိူဝ်ႈၵွၼ်ႇမိူဝ်ႈမုၼ်း တူၺ်းၽၢႆႉမိူင်းၵိုင်တင်း ၼႆႉ ၽၢႆႉမိူင်းၵိုင် ၽၢႆႉမိူင်းၵိုင်ၼႆႉမၼ်းၼႃႇ မီးၵူၼ်းမႃးတူၺ်းၽၢႆႉ မိူဝ်ႈၵႆႈၵေႃႈ မီးၵူၼ်းယိင်းမႃးသၢမ်ၵေႃႉ။ ၼႂ်းၵႂၢမ်းသွၼ် ပိူၼ်ႈသွၼ်ဝႃႈ ငိုၼ်းၼႆႉၼႃႇ ငိုၼ်းလႅၼ်ႈၶဝ်ႈႁႃၵူၼ်း ငိုၼ်းလႅၼ်ႈၶဝ်ႈႁႃၵူၼ်း ၵူၼ်းၵိုၼ်းတီႈလႂ် ငိုၼ်းၶဝ်ႈတီႈၼၼ်ႈ ၵူၼ်းၵိုၼ်းတီႈလႂ် ငိုၼ်းၶွၼ်ႈတီႈၼၼ်ႈ ၵူၼ်းၵိုၼ်းငိုၼ်းၶွၼ်ႈ တီႈလႂ်ၵူၼ်းၵိုၼ်း တီႈၼၼ်ႈငိုၼ်းၼမ် တီႈလႂ်ၵူၼ်းၵိုၼ်း တီႈၼၼ်ႈငိုၼ်းၶွၼ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈပဵၼ်ၵူၼ်း တႃႇတေၶၢႆၶူဝ်းၶၢႆၶွင် လႆႈၶၢႆလီၼႆႉ လူဝ်ႇၶၢႆတီႈၵူၼ်းၵိုၼ်း ပေႃးၶၢႆတီႈၵူၼ်းၵိုၼ်း ငိုၼ်းၵေႃႈလႆႈၼမ်။ ၵၢပ်ႈပၢၼ်တူဝ်လဵဝ်ၼႆႉ ဢမ်ႇလူဝ်ႇၵႂႃႇလႂ် ၼင်ႈၶၢႆတီႈလဵဝ်ၼႂ်းႁိူၼ်း ၵိုၼ်းလိူဝ်ပိူၼ်ႈ။ ဢမ်ႇလူဝ်ႇၵႂႃႇႁိူၼ်းႁွင်ႇႁိူၼ်းၸၢၼ်း ဢမ်ႇလူဝ်ႇၵႂႃႇပွႆးလၢမ်းယဝ်ႉ ၼင်ႈယူႇတီႈႁိူၼ်း ၵူၼ်းၵိုၼ်းလိူဝ်ပိူၼ်ႈ ငိုၼ်းၼမ်လိူဝ်ပိူၼ်ႈယဝ်ႉ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ မၢၵ်ႇတႃပိူၼ်ႈ မီးတီႈလႂ်ၼမ်လိူဝ်ပိူၼ်ႈ ပွင်ႇဝႃႈငိုၼ်းၵႂႃႇတီႈၼၼ်ႈၼမ်လိူဝ်ပိူၼ်ႈယဝ်ႉ။ မၢၵ်ႇတႃၸူးၵၼ်တီႈလႂ်ၵေႃႈ ငိုၼ်းယူႇတီႈၼၼ်ႈၶႃႈ။ ၵူၼ်းၵူႈၵေႃႉ မီးငိုၼ်းၵူႈၵေႃႉ။ မိူဝ်ႈလဵဝ်ၼႆႉ ၵၢပ်ႈပၢၼ်မိူဝ်ႈလဵဝ်ၼႆႉ မၢၵ်ႇတႃၼႆႉယူႇၼႂ်းၽူင်းၶႃႈ။ မၢၵ်ႇတႃၼႆႉယူႇၼႂ်းၽူင်း ဢမ်ႇလူဝ်ႇၵႂႃႇၶၢႆပွႆးၵိုၼ်းၼႃႇ ဢမ်ႇလူဝ်ႇၵႂႃႇတီႈပွႆးၵိုၼ်းတီႈလႂ်ၶႃႈ။ ႁႂ်ႈမေႃလၢတ်ႈမေႃၸႃ ႁႃတၢင်းႁူႉ ႁႃတၢင်းၶၢႆ မႃးဝႆႉတီႈလဵဝ်ၵၼ် ၼႂ်းၽူင်းသေ ၼႄပိူၼ်ႈၵူႈဝၼ်း ဢၼ်ၼႆႉၵေႃႈ လႆႈငိုၼ်းၵူႈဝၼ်းၶႃႈယဝ်ႉ။ မၢၵ်ႇတႃပိူၼ်ႈမႃးၶွၼ်ႈၵၼ်တီႈၼႂ်းၽူင်း ပဵၼ်ႁဵင်ႁဵင်ၵေႃႉ။ ပေႃးႁဝ်းၵႂႃႇၶၢႆ ၸွင်ႇပိူၼ်ႈတေမႃးတူၺ်းႁဝ်းႁႃႉ ၵူၼ်းပဵၼ်ႁဵင်ၵေႃႉ။ သူၸဝ်ႈဝူၼ်ႉတူၺ်းလူး၊ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပဵၼ်ၵၢပ်ႈပၢၼ်ဝၢၼ်ႈမိူင်းၶိုၼ်ႈယႂ်ႇမႂ်ႇသုင်။ ပေႃးဝႃႈသူၸဝ်ႈၶႂ်ႈပဵၼ်ၵူၼ်းမီးၵေႃႈ လူဝ်ႇႁႃတၢင်းႁူႉ ႁႂ်ႈထွမ်ႇယူႇထုပ်ႉၼမ်ၼမ်။ ၵူၼ်းၵူႈၵေႃႉလူဝ်ႇမေႃထွမ်ႇယူႇထုပ်ႉ။ ပေႃးဝႃႈထွမ်ႇယူႇထုပ်ႉၼႆႉ မိူၼ်ႁဝ်းၵႂႃႇၶိုၼ်ႈႁူင်းႁဵၼ်းတၵ်ႉၵသူဝ်ႇ မိူင်းဢင်းၵိတ်ႉဢွၵ်ႇမႃးၵွၼ်ႇဢေႃႈ။ တၵ်ႉၵသူဝ်ႇမိူင်းဢင်းၵိတ်ႉၼၼ်ႉ ၵႂႃႇယူႇ 3 ပီ 5 ပီ ၸင်ႇၵွႆႈဢွင်ႇလႆႈပွႆႉၸၼ်ႉၸွမ် ဢမ်ႇၸႂ်ႈႁႃႉ။ ဢမ်ႇလူဝ်ႇၵႂႃႇသဵင်ႈၶၢဝ်းယၢမ်းမၼ်း 3 ပီ 5 ပီယဝ်ႉ။ ၼႂ်းၵႃႇၼႃႈၸၼ်ႉၸွမ်မိူင်းဢင်းၵိတ်ႉၵေႃႈ တေႁၢမ်းလူင်း ႁၢမ်းလူင်း၊ ၵူၼ်းယူႇမၼ်းတေၵႄႇလူင်း ၵႄႇလူင်းၶႃႈဢေႃႈ။ ၵွပ်ႈပိူဝ်ႈဝႃႈ ပိူၼ်ႈတေႁဵၼ်းၼႂ်းၾူၼ်းၵူၺ်း။ ပေႃးႁဵၼ်းၼႂ်းၾူၼ်းၼႆ 2 ပီ ဢွင်ႇၸၼ်ႉၸွမ်ယဝ်ႉ။ ၵူၼ်းႁဝ်းၵူႈၵေႃႉ ပေႃးၶႂ်ႈမီးပိင်ႇၺႃႇ လူဝ်ႇတူၺ်းၾူၼ်း ဢၼ်ပိူၼ်ႈလၢတ်ႈဝႆႉၼႂ်းယူႇထုပ်ႉၼမ်ၼမ်၊ ၼင်ႈႁေထွမ်ႇ ၼွၼ်းႁေထွမ်ႇ ၶၢဝ်းတၢင်း 2 ပီ တၢင်းႁူႉၸဝ်ႈ တေၼမ်လိူဝ်ၵူၼ်းၵႂႃႇႁဵၼ်းၸၼ်ႉၸွမ်မိူင်းဢင်းၵိတ်ႉမႃးၵွၼ်ႇယဝ်ႉ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈၼႆႉ ၶႃႈႁဝ်းသြႃႇမိူင်းလီ ဢဝ်တၢင်းႁူႉလီလီ မႃးတွၼ်ႈပၼ်ပေႃႈမႄႈပီႈၼွင်ႉႁဝ်းၶဝ် လူဝ်ႇလႆႈၶႆႈၸႂ်ႁၼ် တႃႇၽဝၸၢတ်ႈပၢၼ်ၽႂ်မၼ်း။ ပေႃးၽႂ်ၶႂ်ႈမီးငိုၼ်းၼမ်ၼမ် ပေႃးၽႂ်ၶႂ်ႈႁႂ်ႈငိုၼ်းလႅၼ်ႈၶဝ်ႈမႃးႁႃၼႆၵေႃႈ ၽိုၵ်းႁဵတ်း ၽိုၵ်းႁႃ တူၺ်းယူႇထုပ်ႉ တင်ႈတႄႇဝၼ်းမိူဝ်ႈၼႆႉတႃႉ။ ၼႂ်းယူႇထုပ်ႉတႅမ်ႈဝႆႉဝႃႈ ထႃႇဝရၵျွင်းတႃး ထႃႇဝရၵျွင်းတႃး ၵႂၢမ်းမၢၼ်ႈ၊ ပေႃးၵႂၢမ်းတႆးၵေႃႈဝႃႈ လုၵ်ႈႁဵၼ်းတႃႇသေႇ၊ ပဵၼ်လုၵ်ႈႁဵၼ်းတႃႇသေႇ၊ လုၵ်ႈႁဵၼ်းၵူႈဝၼ်း လုၵ်ႈႁဵၼ်းၵူႈယၢမ်း ႁဵၼ်းယူႇတႃႇသေႇ ဢမ်ႇၵိုတ်း ဢမ်ႇလိုဝ်ႈ ဢမ်ႇယၢင်ႉ ဢမ်ႇသဝ်း ပွင်ႇဝႃႈၼၼ်ၶႃႈဢေႃႈ။ ၵူၼ်းႁဝ်းၶႃႈၼႆႉ ဢမ်ႇၸႂ်ႈဝႃႈ ႁဵၼ်းလိၵ်ႈ 10 တၢၼ်းဢွင်ႇယဝ်ႉ ဢမ်ႇတူၺ်းလိၵ်ႈၼႆတႄႉ မၼ်းဢမ်ႇၸႂ်ႈၵူၼ်းပဵၼ်တၢင်းႁူႉလူး။ မၼ်းပဵၼ်ၵူၼ်းၸၼ်ႉလိၵ်ႈသုင်လၢႆလၢႆ၊ ၵူၼ်းမေႃလိၵ်ႈၵူၺ်း မၼ်းဢမ်ႇၸႂ်ႈၵူၼ်းပဵၼ်တၢင်းႁူႉ။ ၵူၼ်းဢၼ်ပဵၼ်တၢင်းႁူႉယႂ်ႇ တၢင်းႁၼ်ၵႂၢင်ႈ တၢင်းႁူႉယႂ်ႇ တၢင်းႁၼ်ၼမ်၊ ၵူၼ်းလႅတ်း ၵူၼ်းလၵ်းၶဝ် ၵူၼ်းမီးတၢင်းႁူႉ ၽူႈဢွၼ်ႁူဝ်ၼႂ်းၵမ်ႇၽႃႇၼႆႉ ဢၼ်ၶဝ်ႁဵၼ်းမႃးၼၼ်ႉ ၶဝ်ၵေႃႈဝႆႉပဵၼ်ငဝ်ႈၶၢမ်ႇပိုၼ်ႉဢၼ်လီ။ ၵူၺ်းၵႃႈ ၶဝ်သိုပ်ႇတူၺ်းလိၵ်ႈတိၵ်းတိၵ်း ႁႃတၢင်းႁူႉတိၵ်းတိၵ်းလႄႈ ၶဝ်ၸင်ႇၵွႆႈလႆႈပဵၼ်ၽူႈၼမ်းၼႂ်းလုမ်ႈၾႃႉယဝ်ႉ။ ၵူၼ်းၵေႃႉလႂ်ၵႂႃႇႁဵၼ်းမႃးသေလႄႈ ဢွင်ႇပွႆႉတၵ်ႉၵသူဝ်ႇမႃးယဝ်ႉၵေႃႈ လႆႈပွႆႉၸၼ်ႉၸွမ်မႃး ပေႃးဢမ်ႇတူၺ်းလိၵ်ႈၸိုင် ပိင်ႇၺႃႇမၼ်းဢၼ်မေႃဝႆႉၼၼ်ႉ ဢမ်ႇၶိုတ်းၵၢပ်ႈ ဢမ်ႇၶိုတ်းပၢၼ်ယဝ်ႉ ဢမ်ႇမီးတီႈၸႂ်ႉမၼ်းၼင်ႇၵဝ်ႇ။ ၵူၺ်းၵႃႈ ၶဝ်ၸဝ်ႈမေႃဝႆႉတၢင်းႁူႉၼၼ်ႉ ဢမ်ႇပႅတ်ႈလၢႆ။ မၼ်းမိူၼ်ထၢၼ်ႇၾႆးလႅင်မူၵ်းတဝ်ႈၼၼ်ႉယဝ်ႉ။ ပေႃးပဝ်ႇၵေႃႈလႅင်းၵမ်းလဵဝ်၊ ပေႃးႁႂ်ႈမႆႈၵေႃႈမႆႈလႆႈၵမ်းလဵဝ်၊ ၵွပ်ႈပိူဝ်ႈၶဝ်ၵေႃႈပဵၼ်ၵူၼ်းမီးပိင်ႇၺႃႇယူႇ။ ၵူၺ်းၵႃႈ ၵူၼ်းမီးပိင်ႇၺႃႇတင်းလၢႆ သင်ဝႃႈဢၢၼ်ႇ သင်ဝႃႈသွၼ်မႃးသုင်သေယဝ်ႉ ဢမ်ႇဢၢၼ်ႇလိၵ်ႈ ဢမ်ႇတူၺ်းလိၵ်ႈတႄႉ ၵမ်ႇၽႃႇၼႆႉ မၼ်းလႅၵ်ႈလၢႆႈယူႇၵူႈၶၢဝ်းယၢမ်း။ တၢင်းႁူႉဢၼ်မေႃဝႆႉၵေႃႈ မၼ်းတေထွႆၵႂႃႇတၢင်းလင်၊ ဢၼ်မႂ်ႇမႃးတႅၼ်းတီႈ။ ပေႃးၸိူင်ႉၼၼ် ၸဝ်ႈတေဢမ်ႇၸႂ်ႈၵူၼ်းၶိုတ်းၵၢပ်ႈၼင်ႇၵဝ်ႇ။ သင်ၽႂ်ၽူႈလႂ်ၶႂ်ႈမီးငိုၼ်း ႁႂ်ႈငိုၼ်းလႅၼ်ႈႁႃ ပေႃးၼႆၸိုင် လူဝ်ႇၽိုၵ်းလၢတ်ႈၼႂ်းၾူၼ်း ၽိုၵ်းလၢတ်ႈၼႂ်းၾူၼ်း။ ပေႃးလၢတ်ႈပိူၼ်ႈႁူႉၸၵ်းယဝ်ႉ ဢဝ်တၢင်းၶၢႆဢွၵ်ႇမႃးၼႄၸွမ်း၊ တၢင်းၶၢႆၶွင် ၶၢႆပိင်ႇၺႃႇ ၶၢႆတၢင်းႁူႉ ဢမ်ႇဝႃႈလွင်ႈသင်ၵေႃႈလီ သင်လႆႈၵူၼ်းမႃးတူၺ်းဝၼ်းပဵၼ်ႁဵင် ပေႃးၼႆၸိုင် ၸဝ်ႈတေပဵၼ်ၵူၼ်းဢၼ်ငိုၼ်းလႅၼ်ႈၶဝ်ႈႁႃၼၼ်ႉယူႇ။ ၵူၼ်းၵေႃႉလႂ်မေႃၵပ်းသိုပ်ႇပိူၼ်ႈ ၵူၼ်းၵေႃႉၼၼ်ႉတေပဵၼ်ၵူၼ်းမီး။ တင်ႈတႄႇၼႆႉၵႂႃႇ ဝၼ်းတႃႇမိူဝ်းၼႃႈ တွၵ်ႉတႃႇမၢႆႇဢိူဝ်ႇၼႃႇ တွၵ်ႉတႃႇမၢႆႇဢိူဝ်ႇ ပဵၼ်ဢင်းၵိတ်ႉၵေႃႉၼိုင်ႈ လၢတ်ႈဝႃႈ ၵႂႃႇႁဵၼ်းၸၼ်ႉၸွမ်မိူင်းဢင်းၵိတ်ႉယဝ်ႉယဝ်ႉ တၵ်ႉၵသူဝ်ႇဢွင်ႇမႃး။ ၵူၺ်းၵႃႈ ၶႃႈႁဝ်းပဵၼ်ၵူၼ်းဢမ်ႇႁတ်းလၢတ်ႈ ၵႂၢမ်း ၼႂ်းမိုဝ်းထိုဝ်လႃးလႃး ၶႃႈႁဝ်းၺၢမ်ႉတႄႉတႄႉ။ မိူဝ်ႈၶႃႈႁူႉတူဝ်ဝႃႈ ၶႃႈပဵၼ်ၵူၼ်းၺၢမ်ႉ ၶႃႈၵေႃႈၶိုၼ်းၵႂႃႇႁဵၼ်းလၢႆးလၢတ်ႈၵႂၢမ်း ၶႃႈၵႂႃႇႁဵၼ်းလၢႆးလၢတ်ႈၵႂၢမ်းထႅင်ႈ ၶၢဝ်းတၢင်း 2 ဝၼ်း။ ၽိူဝ်ႇၶႃႈၵႂႃႇႁဵၼ်းမေႃလၢတ်ႈၵႂၢမ်းယဝ်ႉ ၶႃႈမႃးလၢတ်ႈၵႂၢမ်းၼႂ်းၽူင်း။ မိူဝ်ႈလဵဝ်ၼႆႉ ၶၢဝ်းတၢင်းပႆႇထိုင် 5 ပီ ငိုၼ်းၼႂ်းပၢၼ်ႇၶႃႈ မီးၼမ်လိူဝ်လၢၼ်ႉ မီးၼမ်လိူဝ်ပၢၵ်ႇလၢၼ်ႉတေႃႇလႃႇ လၢၼ်ႉမၼ်းမီးၼမ်ပၢၵ်ႇလၢၼ်ႉပၢႆၵႂႃႇၶႃႈယဝ်ႉ။ ၵွပ်ႈပိူဝ်ႈဝႃႈ ငိုၼ်းၼႆႉ မၼ်းမႃးၼႂ်းၽူင်းၼႆႉၵူၺ်းၶႃႈ။ သင်ဝႃႈၽူႈလႂ်ၽႂ်လႄႈ မီးတၢင်းၶတ်းၸႂ်တူၺ်းယူႇထုပ်ႉၸိုင် ဢမ်ႇလႆႈၵႂႃႇႁဵၼ်းမိူင်းဢင်းၵိတ်ႉ မိူင်းၼွၵ်ႈမိူင်းၼႃးမႃးၵေႃႈ ၵျႃႉပဵင်းပိူၼ်ႈလႆႈယူႇ။ လူဝ်ႇမီးတၢင်းၶတ်းၸႂ်သေလႄႈ ၵႆႉတူၺ်းယူႇထုပ်ႉတႃႇသေႇ ၼင်ႈတူၺ်း ၼွၼ်းတူၺ်း ၼင်ႈထွမ်ႇ ၼွၼ်းထွမ်ႇ ဢမ်ႇဝႃႈလွင်ႈလႂ် ပေႃးၵႆႉဢဝ်ၸႂ်သႂ်ႇသေတူၺ်းၸိုင် တွင်းလႆႈယူႇ ႁဵတ်းၸွမ်းလႆႈယူႇ ပဵၼ်ၸွမ်းလႆႈယူႇ။ ထႅၵ်ႉၼိၵ်ႉဢၼ်ၶႃႈလၢတ်ႈၼႆႉ သူယိူင်ႈၶႃႈၵေႃႈဢမ်ႇလႆႈ ၶႃႈယိူင်ႈသူၵေႃႈဢမ်ႇလႆႈ။ ပိင်ႇၺႃႇၼႆႉ ဢမ်ႇမီးဝၼ်းလူမ်ႉၶႃႈ။ ပေႃႇရိသတ်းလူင်ၼႆႉ လူင်းဢလၢင်းႁဵင်လၢၼ်ႉၵေႃႈ မီးဝၼ်းလူမ်ႉလႆႈယူႇ ပေႃးဢမ်ႇမေႃပူၵ်းပွင်။ ပိင်ႇၺႃႇဢၼ်ၶႃႈမႃးသွၼ်သူၸဝ်ႈဝၼ်းမိူဝ်ႈၼႆႉတႄႉ ပေႃးသူၸဝ်ႈႁဵတ်းၸွမ်း ဢမ်ႇတၢပ်ႈလူဝ်ႇလူင်းဢလၢင်းၼမ်သေတႃႉ ၵူၺ်းၵႃႈ ဢမျၢတ်ႈမၼ်းသမ်ႉတေလိူဝ်ႁဵင်လၢၼ်ႉၶႃႈဢေႃႈ။ သင်ၽႂ်ၽူႈလႂ်လႄႈ ၶႂ်ႈပဵၼ်ၵူၼ်းမီးငိုၼ်းၼမ် ႁႂ်ႈငိုၼ်းလႅၼ်ႈၶဝ်ႈႁႃ ပေႃးၼႆၸိုင် ႁႂ်ႈမေႃၵပ်းသိုပ်ႇၵူၼ်း မေႃႁဵတ်းႁႂ်ႈၵူၼ်းသူၼ်ၸႂ် ၸပ်းၸႂ် ပႃးၸႂ်မႃးတီႈႁဝ်း ၶဝ်ႈယူႇၼႂ်းၽူင်း တင်ႈတႄႇဝၼ်းမိူဝ်ႈၼႆႉၶႃႈတႃႉ။ ၼႆၶႃႈ ပေႃႈမႄႈပီႈၼွင်ႉၶဝ် ဢၼ်ၼႆႉပဵၼ်တွၼ်ႈၵၢၼ်ႁဵၼ်းဝၼ်းမိူဝ်ႈၼႆႉ ၶႃႈၵေႃႈဢွၵ်ႇမႃးဢၢၼ်ႇၼႄ လွင်ႈပေႃႈမႄႈပီႈၼွင်ႉၶဝ် ႁႂ်ႈပေႃႈမႄႈပီႈၼွင်ႉၶဝ် လႆႈႁူႉလႆႈယိၼ်းၸွမ်း ၼႂ်းတွၼ်ႈၵၢၼ်ႁဵၼ်း။ ပေႃးဝႃႈၶႃႈႁဵၼ်းမႃး ၶႃႈၵေႃႈပိၼ်ႇပဵၼ်ၵႂၢမ်းတႆး လၢတ်ႈၼႄၶိုၼ်း သင်ဝႃႈ ၵေႃႉလႂ်ပႃးဝႃႇသၼႃႇ ၵေႃႈဢဝ်ၵႂႃႇၸႂ်ႉတိုဝ်းလႆႈၶႃႈၼေႃႈ မီးၽွၼ်းလီၶႃႈ။ ပေႃးဝႃႈ ၵျိူၵ်ႈၶေႃႈၵႂၢမ်းၶႃႈမႃးလၢတ်ႈၼႄသူၸဝ်ႈၵေႃႈ တဵၵ်းႁူဝ်မႄႈမိုဝ်းပၼ်ၶႃႈၼမ်ၼမ် မီးၼမ်ၼႃႇ တၢင်းႁူႉတီႈၶႃႈတေဢဝ်မႃးလၢတ်ႈ မီးထႅင်ႈၼမ်ၼႃႇ ၶႃႈတေဢဝ်မႃးဢၢၼ်ႇ ၼိုင်ႈဝၼ်းၼိုင်ႈဢိတ်းၼိုင်ႈဢွတ်း ၸိူင်ႉၼႆၵႂႃႇ ၵူႈဝၼ်းဝၼ်းၶႃႈ။ ပေႃႈမႄႈပီႈၼွင်ႉၶဝ်ၶႃႈ ၶႃႈၸိုဝ်ႈႁွင်ႉဝႃႈ သြႃႇမိူင်းလီ ယူႇၵဵင်းမႆႇၶႃႈ။ တူၺ်းပေႇတၢင်ႇၵႃႇလႃႇ တႆးတဵၼ်းတႆးဢၢင်း တူၺ်းပေႇတၢင်ႇၽၢႆႉ တူၺ်းမႁႃႇပုတ်ႈတႅင်ႇ တႆးတဵၼ်းၸူႇတဵၼ်းလၢပ်ႈ ၶၢႆမၢႆၽူင်းဢၼ်လီ ၸိူင်ႉၼႆၶႃႈဢေႃႈ။ ပေႃႈမႄႈပီႈၼွင်ႉၶဝ် သင်ၵေႃႉလႂ်ၽႂ်ၸဝ်ႈလႂ်သူၼ်ၸႂ် ပႃးၸႂ် ၶႂ်ႈၵပ်းသိုပ်ႇမႃးတီႈၶႃႈႁဝ်းၼႆၵေႃႈ ၵပ်းသိုပ်ႇမႃးတီႈ 0887896916 ၶႃႈ။ 0887896916 ၶႃႈၼေႃႈ။ ၵပ်းသိုပ်ႇမႃးတီႈ 0887896916 ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ယိၼ်းၸူမ်းၶႃႈ ယိၼ်းၸူမ်းၼမ်ၼမ်။ ၶွပ်ႈၸႂ် ၶွပ်ႈၸႂ် ယိၼ်းၸူမ်းတႄႉတႄႉၶႃႈ။ တဵၵ်းႁူဝ်မႄႈမိုဝ်းၶိုၼ်ႈမႃးၼမ်ၼမ်ၶႃႈ။ ၼႆႉ တဵၵ်းႁူဝ်ၸႂ်ၸွမ်းၵႃႈလႆႈ။ တဵၵ်းၼမ်ၼမ် တဵၵ်းၼမ်ၼမ်။ ယိၼ်းၸူမ်းၶႃႈ ယိၼ်းၸူမ်းတႄႉတႄႉၶႃႈ။ တဵၵ်းႁူဝ်ၸႂ်ၼမ်ၼမ်ၶႃႈ။ တဵၵ်းႁူဝ်မႄႈမိုဝ်းၼမ်ၼမ်။ တေလႆႈႁဵတ်းၵေႃႉၵၼ်ၵေႃႈ တေမီးတၢင်းၵျေႃႇၸႂ် သိူဝ်းၸႂ် မီးႁႅင်းၸႂ် မီးထၢတ်ႈၸႂ် မီးလွင်ႈၵႆႉၼႃႇ။ မီးတေၵႆႉလိူဝ်ၵဝ်ႇ တေၵႆႉလိူဝ်ၵဝ်ႇ တေၶႅမ်ႉလိူဝ်ၵဝ်ႇ တေၶတ်းၸႂ်လိူဝ်ၵဝ်ႇ တေတူဝ်တွၼ်းလိူဝ်ၵဝ်ႇ မီးယဝ်ႉမီးထႅင်ႈ လူၺ်းယဝ်ႉလူၺ်းထႅင်ႈ ႁႅင်းယဝ်ႉႁႅင်းထႅင်ႈ ႁိူင်းယဝ်ႉႁိူင်းထႅင်ႈၼႃႇ မႂ်ႇယဝ်ႉမႂ်ႇထႅင်ႈ သုင်ယဝ်ႉသုင်ထႅင်ႈ မႂ်ႇသုင်ၼႆႉၼႃႇ မႂ်ႇၵေႃႈမႂ်ႇ သုင်ၵေႃႈသုင် မႂ်ႇၵေႃႈမႂ်ႇ သုင်ၵေႃႈသုင်ၼႃႇ ၶိုၼ်ႈယႂ်ႇမႂ်ႇသုင်မိူင်းတႆးၼႃႇ ၶိုၼ်ႈယႂ်ႇမႂ်ႇသုင် မႂ်ႇၵေႃႈမႂ်ႇ သုင်ၵေႃႈသုင်ၼႃႇ မႂ်ႇသုင် မႂ်ႇသုင် မႂ်ႇသုင်တႄႉတႄႉၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ ၵူႈၵေႃႉႁႂ်ႈမီးငိုၼ်းလၢၼ်ႉ ၵူႈၵေႃႉႁႂ်ႈမီးငိုၼ်းပၢၵ်ႇလၢၼ်ႉ ၵူႈၵေႃႉႁႂ်ႈမီးငိုၼ်းႁဵင်လၢၼ်ႉ ၵူႈၵေႃႉႁႂ်ႈမီးပိင်ႇၺႃႇ တူဝ်းတွၼ်းၵူႈဝၼ်းၵူႈဝၼ်း ၵူႈၵေႃႉႁႂ်ႈမီးလွင်ႈတၢင်းႁူႉ ၼမ်ထႅင်ႈၵူႈဝၼ်းၵူႈဝၼ်းၶႃႈ။ မႂ်ႇသုင်ၶႃႈ။